မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈတေမႃးသွၼ်ၼႄ conversation ၶႃႈ၊ 会话 ၼႆၶႃႈ၊ ၵႂၢမ်းၶႄႇဝႃႈ 会话 ၼႆၶႃႈ။ 会话 ပဵၼ်ၵႂၢမ်းဢၼ်လၢတ်ႈတေႃႇၵၼ်ၶႃႈၼႃႈ၊ ပဵၼ်ၵႂၢမ်းဢၼ်လၢတ်ႈတေႃႇၵၼ်ၼႆၶႃႈ။ ဢေႃႈၶႃႈ ႁဝ်းမႃးတူၺ်းတီႈၼႆႈၶႃႈ။ ၶေႃႈထၢမ်ၼမ်ႇပၢတ်ႈ 1 ၼႆႉ မၼ်းထၢမ်ဝႃႈ 你想去哪里 ၼႆၶႃႈ။ ၼႆၶႃႈ 你想去哪里 သူၶႂ်ႈၵႂႃႇတီႈလႂ် ၼႆၶႃႈ။ ၵႂၢမ်းတႆးႁဝ်းၶႃႈၼႃႈ၊ သူၶႂ်ႈၵႂႃႇတီႈလႂ် ၼႆၶႃႈ။ 你想去哪里 ၼႆၶႃႈ။ 你想去哪里 ဢေႃႈ တၢင်းၼိူဝ်ၼႆႉ ၶႃႈတေသႂ်ႇဝႃႈ 拼音 မၼ်းၶႃႈၼႃႈ။ ၸွင်ႇႁၼ်လီၵေႃႈ ဢမ်ႇႁူႉၶႃႈ။ ဢေႃႈ တၢင်းၼိူဝ်ၼႆႉ တေမီး 拼音 မၼ်းၶႃႈ။ တၢင်းၼိူဝ် ႁဝ်းၶႃႈမႃးတူၺ်း ၶေႃႈထၢမ်ၼမ်ႇပၢတ်ႈ 1 ထႅင်ႈၵမ်းၶႃႈၼေႃႈ။ 你想去哪里 သူၶႂ်ႈၵႂႃႇတီႈလႂ် ၼႆၶႃႈ။ ၵမ်းၼႆႉ ၶေႃႈတွပ်ႇမၼ်းသမ်ႉဝႃႈ 我想去当邦 ၼႆၶႃႈ။ 我想去当邦 我想去当邦 တီႈၼႆႈပဵၼ် 当邦 ၶႃႈ တႅမ်ႈၽိတ်းဢိတ်းၶႃႈၼႃႈ။ ဢေႃႈၶႃႈ 我想去当邦 ႁဝ်းၶႂ်ႈၵႂႃႇမိူင်းတႆး ၼႆၶႃႈ။ မိူင်းတႆးၶႃႈၼႃႈ၊ 当邦 ၼႆႉ ပဵၼ်မိူင်းတႆးၶႃႈ။ 我想去当邦 ႁဝ်းၶႂ်ႈၵႂႃႇမိူင်းတႆး ၼႆၶႃႈဝႃႈ။ ၵမ်းၼႆႉ ၶေႃႈထၢမ်ၼမ်ႇပၢတ်ႈ 2 ၶႃႈ၊ မၼ်းထၢမ်ဝႃႈ 当邦在哪里 ၼႆၶႃႈ။ 当邦在哪里 မိူင်းတႆးမီးတီႈလႂ် ၼႆၶႃႈဝႃႈ။ မိူင်းတႆးမီးတီႈလႂ်။ ႁဝ်းၶႃႈမႃးတူၺ်းၶေႃႈတွပ်ႇၶႃႈၼေႃႈ။ 当邦在缅甸 ၼႆၶႃႈ။ 当邦在缅甸 当邦在缅甸 မိူင်းတႆးမီးၼႂ်းမိူင်းမၢၼ်ႈ ၼႆၶႃႈ။ မိူင်းတႆးမီးၼႂ်းမိူင်းမၢၼ်ႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းထႅင်ႈ ၶေႃႈထၢမ်မၢႆ 3 ၶႃႈၼေႃႈ။ ၶေႃႈထၢမ်မၢႆ 3 မၼ်းဝႃႈ 你的朋友在哪里 ၼႆၶႃႈ။ 你的朋友在哪里 တႆးၵေႃႉသူမီးတီႈလႂ် ၼႆၶႃႈဝႃႈ။ တႆးၵေႃႉသူမီးတီႈလႂ်။ 朋友 ၼႆႉ ပဵၼ်တႆးၵေႃႉၶႃႈၼႃႈ။ 你的朋友 ၼႆႉ တႆးၵေႃႉသူ 在哪里 မီးတီႈလႂ် ၼႆၶႃႈဝႃႈ။ ၶႃႈမႃးတူၺ်းတၢင်းတႂ်ႈၼႆႉၶႃႈ။ ဢေႃႈ ၶေႃႈတွပ်ႇမၼ်းၼမ်ၶိုၼ်းဝႃႈ 我的朋友在这里 ၼႆၶႃႈၼႃႈ။ 我的朋友在这里 朋友 ၼႆႉ ပဵၼ်တႆးၵေႃႉၶႃႈ။ 我的朋友 တႆးၵေႃႉႁဝ်း တႆးၵေႃႉၵဝ် ၼၼ်ႉၵေႃႈဝႃႈလႆႈၶႃႈၼႃႈ။ 在这里 这里 သွင်ၶေႃႈၼႆႉ ပဵၼ်တီႈၼႆႈ ၼႆၶႃႈၼႃႈ။ 我的朋友在这里 တႆးၵေႃႉႁဝ်းမီးတီႈၼႆႈ ၼႆၶႃႈၼႃႈ။ ဢေႃႈၶႃႈ မႃးတူၺ်းထႅင်ႈ ၶေႃႈထၢမ်မၢႆ 4 ၶႃႈ။ 你住在哪里 ၼႆၶႃႈ။ 你住在哪里 你住在哪里 သူယူႇသဝ်းတီႈလႂ်။ ပေႃးဝႃႈ 住在 ၼႆ ယူႇသဝ်းၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ ၸႃႇတိႁဝ်းၶႃႈ ယူႇတီႈလႂ် ၸိူင်ႉၼၼ်ၶႃႈၵႂႃႇၼေႃႈ၊ ၶႂ်ႈထၢမ်ၸိူင်ႉၼၼ်ၶႃႈဝႃႈ 你住在哪里 သူယူႇသဝ်းတီႈလႂ်ၼႆ။ ၵမ်းၼႆႉ ၶေႃႈတွပ်ႇမၼ်းသမ်ႉဝႃႈ 我住在泰国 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 ႁဝ်းယူႇသဝ်းမိူင်းထႆး ၼႆၶႃႈၼႃႈ။ ႁဝ်းယူႇသဝ်းတီႈမိူင်းထႆး ၼႆၶႃႈ။ ႁဝ်းၶႃႈမႃးတူၺ်း ၶေႃႈမၢႆ 5 ၶႃႈၼေႃႈ။ 谢谢你的回复 ၼႆၶႃႈ။ 谢谢你的回复 谢谢你的回复 复 ၼႆၶႃႈၼႃႈ။ 回复 ၼႆႉ ပဵၼ် ၸူမ်းယဝ်ႉ ဢၼ်သူတွပ်ႇပၼ်ၼႃႇ၊ မိူၼ်ၸိူင်ႉႁဝ်းထၢမ်ပိူၼ်ႈသေ ပိူၼ်ႈၶိုၼ်းတွပ်ႇႁဝ်းၼၼ်ႉၶႃႈၼေႃႈ၊ 回复 ၼႆႉ။ မၼ်းၶိုၼ်းဝႃႈၸိူင်ႉႁိုဝ်ၼႆ မၼ်းမိူၼ်ၸိူင်ႉၵူၼ်းသွင်ၵေႃႉလၢတ်ႈတေႃႇၵၼ်ၼၼ်ႉၶႃႈၼေႃႈ။ A ၼႆႉ မၼ်းၶိုၼ်းဝႃႈ 不客气 再见 ၼႆၶႃႈ။ 不客气 ယႃႇပေၵဵင်ႇၸႂ် ဢမ်ႇပဵၼ်သင် ၼႆၶႃႈဝႃႈ။ ႁဝ်းဝႃႈ ၶေႃႈလႂ်ၵေႃႈလႆႈၶႃႈၵၼ်ၼေႃႈ။ ယႃႇပေၵဵင်ႇၸႂ် ၼႆၵေႃႈလႆႈၶႃႈၼႃႇ။ 不客气 ဢမ်ႇပဵၼ်သင်၊ 再见 မွၼ်းမွၼ်း ၼႆၶႃႈ။ ၼႆၶႃႈ မွၼ်းမွၼ်း ၼႆၶႃႈ။ တိတ်းတႆး ဢမ်ႇပေႃးႁၼ်လီၶႃႈၼေႃႈ မိူဝ်ႈၵႆႈၼေႃႈ။ ၶႂၢင်းဝႆႉၼိုင်ႈၶႃႈၼႃႇ။ ဢေႃႈၶႃႈ မွၼ်းမွၼ်း ၼႆၶႃႈ။ ဢမ်ႇပဵၼ်သင် မွၼ်းမွၼ်း ၼႆၶႃႈ။ ၵႂၢမ်းၶႄႇဝႃႈ 不客气 再见 ၼႆၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁၢင်ႈႁႅၼ်းဝႆႉ မီးၼင်ႇၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ သင်ဝႃႈ ၶႃႈႁဝ်းလၢတ်ႈမႃးၼႆႉ သွၼ်မႃးလၢတ်ႈမႃးၸိူင်ႉၼႆၼႆႉ မၼ်းမီးၼမ်ႉတွၼ်းၽွၼ်းလီယူႇ ပေႃးၼႆၸိုင် ပီႈၼွင်ႉၶဝ်ၶႅၼ်းတေႃႈ ၸွႆႈပိုၼ်ၽႄႈပၼ်ၼမ်ၼမ်ၶႃႈၼႃႈ။ ၸွႆႈပိုၼ်ၽႄႈပၼ် ၸွႆႈတဵၵ်းလၢႆႉ တဵၵ်းသျႄးပၼ်ၼမ်ၼမ် ၾေႃးလူဝ်းပၼ်ၼမ်ၼမ်ၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။